ၵူၼ်းၵိူတ်ႇ 4 ဝၼ်းၼႆႉ ၵမ်ႇၸႃႇတႃႇၶႅင် တၢႆယၢပ်ႇ ၵိူတ်ႇမႃးမီးလွင်ႈဢွင်ႇမၢၼ် ပဵၼ်လွင်ႈယုမ်ႇယမ်မေႃထႆး ဢၼ်ၵဝ်ႇၵႄႇယုမ်ႇယမ်ဝႃႈ ယဝ်ႉၵေႃႈတၵ်းဝႆႉ 4 ဝၼ်းၵိူတ်ႇၼႆႉ တေမီးၵမ်ႇၸႃႇတႃႇၶႅင် မီးၵုသူဝ်ႇပႃႇရမီႇသုင် မီးႁႅင်းၸုင်ၸၼ် မီးထၢတ်ႈၼႂ်းတူဝ်သုင် ၵေႃႈတေမီးဝၼ်းလႂ်ၽွင်ႈ ယဝ်ႉၸွင်ႇပႃးဝၼ်းၵိူတ်ႇသူ ႁဝ်းမႃးထွမ်ႇၸွမ်းၵၼ်ၶႃႈ။ ၼိုင်ႈ ဝၼ်းၵိူတ်ႇ ဢွၼ်တၢင်းသုတ်း ဢၼ်ၵႅၼ်ႇၶႅင် ပဵၼ်ဝၼ်းဢႅင်ႇၵႃႇ။ ၵူၼ်းဢၼ်ၵိူတ်ႇဝၼ်းဢႅင်ႇၵႃႇၼႆႉ ပဵၼ်ၵူၼ်းဢၼ်ပိုၼ်ႉတူၺ်းဝႃႈ ပဵၼ်တူဝ်တႅၼ်းလွင်ႈယဵၼ်ႇၸႂ် လွင်ႈၵႅၼ်ႇၶႅင် လွင်ႈၶေႉၶဵင်ႇ လွင်ႈၵႆႉၶဝ်ၼႆႉ တေၶၢမ်ႈပူၼ်ႉလွင်ႈႁုၵ်ႉႁၢႆႉ ႁိုဝ်လွင်ႈႁၢႆႉတင်းၼမ်တင်းလၢႆ ၸွမ်းလူၺ်ႈႁွႆးမိုဝ်းၶဝ် ယွၼ်ႉၶဝ်ၼႆႉ ပဵၼ်ၵူၼ်းဢၼ်ဢမ်ႇယွမ်းသုမ်းဢီႈသင်ငၢႆႈငၢႆႈ လႄႈမီးၶုၼ်ၽီ ၸွမ်းတူဝ်ဢၼ်ၵႅတ်ႇၶႄႁႄႉၼႃႈ ၸွမ်းၵႅတ်ႇၶႄႁႄႉၵင်ႈပၼ်ၶဝ်ယူႇ မိူဝ်ႈလႂ် လႄႈမိူဝ်ႈၵွၼ်ႇဢွၼ် ဢၼ်လႆႈႁဵတ်းသၢင်ႈဝႆႉ။ ၽြႃးဢႅင်ႇၵႃႇၼႆႉ လႆႈသၢင်ႈမႃးၸွမ်းတီႈ ၵပိူင်ႈပႅတ်ႇတူဝ် ပဵၼ်မေႃထႆးၶဝ်ႁွင်ႉဝႃႈ ၵပိူင်ႈပႅတ်ႇတူဝ်ၼႆႉ ယဝ်ႉမီးၽြႃးဢီႇသူၼ် ၸဝ်ႈမႃးထူပ်းလေႃးၵၼ် သႂ်ႇၵႃႇထႃႇ ထိုင်ၵိူတ်ႇမႃးပဵၼ်ၽြႃးဢႅင်ႇၵႃႇ ႁဵတ်းႁႂ်ႈၵူၼ်းဢၼ်ၵိူတ်ႇဝၼ်းဢႅင်ႇၵႃႇ မီးႁႅင်းသုင်ၸၼ်သုင် ၵဵၵ်ႈၶေႉၶဵင်ႇ ၶတ်းၸႂ်ၶေႉၶဵင်ႇ။ ၸၢတ်ႈပၢၼ်ၵူၼ်းဢၼ်ၵိူတ်ႇဝၼ်းဢႅင်ႇၵႃႇၼႆႉ တေဢမ်ႇယူႇၼိမ်ၼိမ် ယူႇၼိမ်မိူဝ်ႈလႂ် မီးလွင်ႈတၢင်းသုၵ်ႉ။ ၵွပ်ႈၵူၼ်းဝၼ်းဢႅင်ႇၵႃႇၼႆႉ တေပဵၼ်ၵူၼ်းဢၼ်မေႃႁႃႁဵတ်းသၢင်ႈ ယူႇၵူႈၶၢဝ်းယၢမ်း။ ဝၼ်းထီႉသွင် ၵူၼ်းၵိူတ်ႇဝၼ်းၽတ်း။ ၵူၼ်းၵိူတ်ႇဝၼ်းၽတ်းၼႆႉ ပဵၼ်တူဝ်တႅၼ်းတၢင်တၢင်းႁူႉ ၵၢၼ်သၢင်ႈပႃႇရမီႇ ၵၢၼ်ပဵၼ်ၵူၼ်းမီးပိင်ႇၺႃႇ။ ၵူၼ်းဢၼ်ၵိူတ်ႇဝၼ်းၼႆႉ ယဝ်ႉၵမ်ႈၼမ်ပဵၼ်ၵူၼ်းမီးပႃႇရမီႇသုင် တေမီးၸဝ်ႈထွတ်ႈမႅတ်ႈၵႅတ်ႇၶႄ တေဢဝ်တူဝ်လွတ်ႈလႆႈလွင်ႈဢမ်ႇထၢင်ႇလႆႈ လႄႈပဵၼ်ၵူၼ်းဢၼ် သင်ဢမ်ႇၶိုတ်းၵၢပ်ႈၵေႃႈ တေပဵၼ်ၵူၼ်းဢၼ်သိုဝ်ႈယူဝ်းၵႂႃႇတၢင်းၼိုင်ႈ သိုဝ်ႈလႂ်သိုဝ်ႈၼၼ်ႉ တေပဵၼ်ၵူၼ်းဢၼ်ဢမ်ႇသုင်ႁၢင်ႈၶိူင်ႈၵႃႈႁိုဝ်။ လၢတ်ႈလႆႈဝႃႈ ၵူၼ်းဢၼ်ၵိူတ်ႇဝၼ်းၽတ်းၼႆႉ ပဵၼ်ၵူၼ်းဢၼ်မီးၵၢမ်ႇသြႃႇ လႄႈၶူးသွၼ် ၸဵမ်မိူဝ်ႈၵိူတ်ႇ။ သင်ၽႂ်မီးၽႃႇမိုဝ်း လၢႆးမိုဝ်း မိူၼ်ဢမႃးဝႆႉတီႈၽႃႇမိုဝ်းၼႆ မွၵ်ႇလႆႈဝႃႈ ၵၢမ်ႇတေႁႅင်း ၸၢင်ႈတေလႆႈထူပ်းလွင်ႈဢွင်ႇမၢၼ်ဢမ်ႇႁၢင်ႉ ယွၼ်ႉမီးတၢင်းႁူႉလႄႈ ၸတ်းတၢင်းဝူၼ်ႉ ၶတ်းၸႂ် တေဢမ်ႇယူႇလၢႆ လႆႈႁႂ်ႈမေႃယူႇလႄႈမေႃဝူၼ်ႉလီလီ ဝူၼ်ႉၼမ်သေၵဝ်ႇ ၽိုၵ်းတၢင်းဝူၼ်ႉတူဝ်ၵဝ်ႇ ၽိုၵ်းၼင်ႈသမႃႇထိ မီးလွင်ႈယုမ်ႇယမ်ဝႃႈ ၽြႃးဝၼ်းၽတ်းၼႆႉ သၢင်ႈမႃးၸွမ်းလူၺ်ႈၽြႃးလိုဝ်ႇသီႇ 19 ၸဝ်ႈ ဢဝ်မႃးႁေႃႇလေႃးၵၼ်ယဝ်ႉ ပဝ်ႇၵႃႇထႃႇသႂ်ႇ ၵေႃႈ မၼ်းႁဵတ်းႁႂ်ႈၵူၼ်းၵိူတ်ႇဝၼ်းၽတ်းၶဝ် မီးဢွၵ်းဢေႃဢၼ်လီလႄႈ ၸၢင်ႈတေလႆႈပဵၼ်ႁူဝ်ၼႃႈပိူၼ်ႈ ဢမ်ႇႁၢင်ႉယဝ်ႉ။ မၢင်ပွၵ်ႈတေဢမ်ႇၶႂ်ႈပဵၼ်ၼင်ႇၵဝ်ႇ ႁူဝ်ၼႃႈမူႇၸုမ်းၸိူဝ်းၼႆႉၵူၺ်း၊ ၶဝ်တေလႆႈပဵၼ်ႁူဝ်ၼႃႈ တူဝ်တႅၼ်းတၢင်ပိူၼ်ႈ ၵမ်ႈၼမ်တေပဵၼ်ၸိူင်ႉၼၼ်ၶႃႈ။ ဝၼ်းထီႉသၢမ် ၵူၼ်းၵိူတ်ႇဝၼ်းသဝ်။ ၵူၼ်းၵိူတ်ႇဝၼ်းသဝ်ၼႆႉ မီးႁႅင်းသတ်ႉထႃႇသုင် လိူဝ်သေ 7 ဝၼ်းၵိူတ်ႇ။ သင်ၽႂ်မီးလၢႆးမိုဝ်း ဢမႃးႁႅင်းပဵၼ်သွင်ပုၼ်ႈ တေလၢတ်ႈၵႂၢမ်းဢေႇ ၵူၺ်းမၢင်ၸဵပ်း ပေႃးဢမ်ႇလွင်ႈယႂ်ႇ ၶဝ်တေဢမ်ႇၶႂ်ႈလၢတ်ႈၵႂၢမ်းၼမ်သင်။ သင်ၶဝ်လႆႈလၢတ်ႈၼႃႇ ဢူဝ်းႁူဝ်း ၸဵပ်းထိုင်ၸႂ်။ သင်ၽႂ်ၵႂႃႇတိူဝ်ႉၶဝ် ၵႂႃႇဢဝ်ပေႉပုၼ်ႈၶဝ် ၶဝ်တေဢမ်ႇယဝ်ႉလၢႆ တေၺႃးၶိုၼ်းၵမ်းလဵဝ်။ ၵူၼ်းၵိူတ်ႇဝၼ်းသဝ်ၶဝ်ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်ၶၢဝ်းႁိုင်လႆႈလီ လိူဝ်သေၵူၼ်းမၢင်ၵေႃႉ။ မၢင်ၵေႃႉ မိူၼ်ၼင်ႇၶႂ်ႈႁဵတ်းၼႃႈၵၢၼ် မိူၼ်ၼင်ႇမႃးၵၢၼ်ဢွၼ်ႊလၢႆႊ ႁဵတ်း 3 ဝၼ်း 7 ဝၼ်း ဢူၺ်း ဢမ်ႇႁၼ်လွင်ႈတၢင်းၵေႃႈ ပွႆႇပႅတ်ႈ။ ၵူၺ်းၵူၼ်းၵိူတ်ႇဝၼ်းသဝ်ၶဝ်ၼႆႉ ႁဵတ်း 3 ပီ 7 ပီ ႁဵတ်းထိုင်တီႈၸၢတ်ႈပၢၼ်ဢမ်ႇလႅၵ်ႈလၢႆႈ ၶဝ်ၵေႃႈတေ ဢမ်ႇပွႆႇပႃး တေတႅတ်ႉတတ်းသိၼ်ၸႂ်ယဝ်ႉ။ ၵွပ်ႈသင်ၶဝ်တႅတ်ႉတတ်းဝႃႈ တေဢဝ် ၶဝ်ၵေႃႈတေယိူင်းဢၢၼ်းယိပ်းမၼ်ႈမၼ်ႈသေ သင်ၸၢတ်ႈပၢၼ်ဢမ်ႇလီ တိုၼ်းဢမ်ႇပွႆႇၽႃႈလႄႈ ဢမ်ႇလႅၵ်ႈလၢႆႈၼႆယဝ်ႉ။ ပဵၼ်ၵူၼ်းဢၵျၢင်ႉ ၵိူတ်ႇဝၼ်းသဝ် သင်ၽႂ်မီးလၢႆးမိုဝ်းဢမႃး တေႁႅင်း တေႁဵတ်းၵၢၼ်ၶၢဝ်းႁိုင်လႆႈလီလိူဝ်သေၵူၼ်းလၢႆလၢႆၵေႃႉ။ ပဵၼ်ၵူၼ်းဢၼ်ဢမ်ႇယွမ်းသုမ်းတေႃႇလွင်ႈသုၵ်ႉသၵ်ႉလႄႈ ဢမ်ႇထေႃးထွႆတေႃႇလွင်ႈသုၵ်ႉသၵ်ႉ ၵႃႈႁိုဝ်ၼႆယဝ်ႉ။ ၼႂ်းၸၢတ်ႈပၢၼ် တေၵႆႉလႆႈၺႃး လွင်ႈယွင်ႈယၢမ်ႈလႆႈၺႃး လွင်ႈပဵၼ်လွင်ႈတၢႆ မႃးၽွင်ႈတင်းၼမ်ၼႆ မၼ်းတေယူႇၸွမ်းဝႃႈ လွင်ႈၵၢမ်ႇၵုသူဝ်ႇႁဝ်း ႁဵတ်းဢေႇႁႃႉႁဵတ်းၼမ် တေၸၢင်ႈလႆႈၺႃး ၶလႄၶၢမ်ႈပူၼ်ႉလွင်ႈႁၢႆႉ လွင်ႈပဵၼ်လွင်ႈတၢႆမႃးၽွင်ႈ။ ၵေႃႈမိူဝ်ႈၵွၼ်ႇ ၽြႃးဝၼ်းသဝ်ၼႆႉ လႆႈသၢင်ႈမႃးၸွမ်းလူၺ်ႈသိူဝ် 10 တူဝ် တႅၼ်းပဵၼ်ၽွင်ယွႆႈယဝ်ႉ။ ၽြႃးဢီႇသူၼ် ပဝ်ႇၵႃႇထႃႇသႂ်ႇ ႁဵတ်းႁႂ်ႈၵူၼ်းၵိူတ်ႇဝၼ်းသဝ်ၼႆႉ ပဵၼ်ၵူၼ်းမေႃလိူတ်ႇဝႆႉ။ သင်တေႁဵတ်းႁိုဝ်တေဢဝ်ၼႃႈၵၢၼ်ၼႆ တိုၼ်းတေႁဵတ်းႁႂ်ႈလႆႈ ၼႆႉပဵၼ်ဢၵျၢင်ႉၵူၼ်းၵိူတ်ႇဝၼ်းသဝ်ၼႆႉယဝ်ႉ။ မၢႆသီႇ ၵူၼ်းၵိူတ်ႇဝၼ်းဢႃးတိတ်ႉ ဝၼ်းလိုၼ်းသုတ်း။ ၵူၼ်းဢၼ်ၵိူတ်ႇဝၼ်းဢႃးတိတ်ႉၼႆႉ ပဵၼ်ၵူၼ်းဢၼ်မီးလွင်ႈပဵၼ်ႁူဝ်ၼႃႈသုင်၊ ပဵၼ်ၵူၼ်းဢၼ်မီးၸႂ်ၵႅၼ်ႇၶႅင် မီးၸႂ်ႁတ်းႁၢၼ်၊ တေၸၢင်ႈမီးသူးလၢပ်ႈ ၸွမ်းလူၺ်ႈလွင်ႈၶတ်းၸႂ်၊ တေမီးလွင်ႈၵႅၼ်ႇၶႅင်၊ ၶဝ်တေၸၢင်ႈၶၢမ်ႈပူၼ်ႉလွင်ႈဢမ်ႇလီလႆႈလႄႈ ၵူၼ်းဢမ်ႇလီတင်းမူတ်းၵေႃႈ လၢတ်ႈလႆႈဝႃႈ ၵူၼ်းဢၼ်ၵိူတ်ႇဝၼ်းဢႃးတိတ်ႉၼႆႉ ပဵၼ်ၵူၼ်းဢၼ်ၵၢမ်ႇၸႃႇတႃႇၶႅင်လႄႈ ၵၢမ်ႇႁႅင်း ၵၢမ်ႇလီ၊ ပဵၼ်ၵူၼ်းဢၼ်ၵၢမ်ႇၸႃႇတႃႇၵႅၼ်ႇၶႅင်၊ ၵူၼ်းဢၼ်မီးၸႂ်ဢၼ်ပဵၼ်ၽူႈဢွၼ်ႁူဝ်သုင် ၸၢင်ႈပဵၼ်ႁူဝ်ၼႃႈမုၵ်ႉၸုမ်း။ မၢင်ပွၵ်ႈ ဢမ်ႇၶႂ်ႈပဵၼ်သြႃႇႁိုဝ်ၵူၼ်းလူင် တေပၼ်ပုၼ်ႈၽွၼ်း တေလႆႈႁဵတ်း ပေႃးၸိူင်ႉၼၼ် ၵူၼ်းၵိူတ်ႇဝၼ်းဢႃးတိတ်ႉၼႆႉ သွၼ်ဝႃႈ ၵၢမ်ႇၸႃႇတႃႇ ၽႃႉသင်ႇမႃး ပုၼ်ႈတႃႇတေပဵၼ်ၵူၼ်းဢွၼ်ႁူဝ်၊ ၽႃႉသင်ႇမႃး ပုၼ်ႈတႃႇတေပဵၼ်ႁူဝ်ၼႃႈ၊ ၽႃႉသင်ႇမႃး တွၼ်ႈတႃႇတေဢွၼ်ႁူဝ်ပိူၼ်ႈ၊ ၵၢမ်ႇၸႃႇတႃႇသူ ၵႅၼ်ႇၶႅင်တႄႉတႄႉ ၼၼ်ႉယဝ်ႉ။ ပဵၼ်ၵၢမ်ႇၸႃႇတႃႇ ၵူၼ်းဢၼ်မီးပိင်ႇၺႃႇလႄႈ လွင်ႈလၵ်းလႅမ်ၼမ်ႁႅင်း ဢေႃႈၶႃႈ။ ၵူၺ်းတေလႆႈၾၢင်ႉ ၵူၼ်းၵိူတ်ႇဝၼ်းဢႃးတိတ်ႉၼႆႉ တေလႆႈၾၢင်ႉလွင်ႈၸႂ်မႆႈတူဝ်ၵဝ်ႇ။ မိူဝ်ႈၵွၼ်ႇ ၽြႃးဝၼ်းဢႃးတိတ်ႉၼႆႉ သၢင်ႈမႃးၸွမ်းလူၺ်ႈ ရႃႇၸသီးႁူၵ်းတူဝ်၊ ပဵၼ်ရႃႇၸသီးဢၼ်ႁႃယၢပ်ႇ ဢဝ်မႃးထုပ်ႉလေႃးၵၼ်သေ ပဝ်ႇၵႃႇထႃႇသႂ်ႇ ၽြႃးဢီႇသူၼ် ၸွမ်းလူၺ်ႈၽြႃးဢီႇသူၼ်ၼႆႉ ပဵၼ်ၸဝ်ႈဢၼ်မီးၽွၼ်းတေႃႇၵမ်ႇၽႃႇ။ ပဝ်ႇၵႃႇထႃႇသႂ်ႇ ပဵၼ်ၽြႃးဝၼ်းဢႃးတိတ်ႉ မီးႁႅင်းယႂ်ႇတႄႉတႄႉ ပဵၼ်ၽူႈဢွၼ်ႁူဝ်သုင်။ ပေႃးၸိူင်ႉၼၼ် ၽႂ်ၵိူတ်ႇဝၼ်းဢႃးတိတ်ႉၼႆႉ ယွၼ်းႁႂ်ႈၶတ်းၸႂ်ႁဵတ်းၵၢၼ် မီးသတိပိင်ႇၺႃႇ။ ၵူၼ်းၵိူတ်ႇတင်းသီႇဝၼ်းၼႆႉ ပဵၼ်ၵူၼ်းဢၼ်မီးၵၢမ်ႇၸႃႇတႃႇၵႅၼ်ႇၶႅင် လိူဝ်သေတၢင်ႇဝၼ်း တေလႆႈၸွႆႈထႅမ်ပိူၼ်ႈ ၸွင်ႇတေလႆႈဢွင်ႇမၢၼ် လႆႈတင်းမူတ်း။ လွင်ႈႁဵတ်းသၢင်ႈၼႆႉ ပဵၼ်လွင်ႈယုမ်ႇယမ် ၵူၼ်းႁဝ်းပုၼ်ႈၼိုင်ႈ။ မၢင်ၵေႃႉ ၵၢမ်ႇၸႃႇတႃႇသူပုၼ်ႈၼိုင်ႈ ယူႇတီႈလွင်ႈႁဵတ်းသၢင်ႈသူ ယူႇလႄႈ ၵၢၼ်ၽိုၵ်းၸႂ်သူယဝ်ႉ ၵၢမ်ႇၵဝ်ႇဢၼ်ယၢမ်ႈႁဵတ်းမႃး။ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်၊ ၼမ်ႉၸႂ်ၵေႃႈဢမ်ႇမိူၼ်ၵၼ်၊ လွင်ႈႁဵတ်းသၢင်ႈႁဝ်းဝၼ်းလင်ၵေႃႈဢမ်ႇမိူၼ်ၵၼ်။ ပေႃးၸိူင်ႉၼၼ် မၢင်ၵေႃႉ ႁဝ်းၵိူတ်ႇဝၼ်းဢႃးတိတ်ႉ ႁဝ်း ပဵၼ်သင်လႄႈ ႁဝ်းသမ်ႉပဵၼ်ႁူဝ်ၼႃႈ ႁဝ်းဢမ်ႇမိူၼ်ၵေႃႉၼၼ်ႉၼႆၵေႃႈ တေဢမ်ႇၸၢင်ႈမိူၼ်ၵၼ်လႆႈၶႃႈ။ ယွၼ်ႉပိူဝ်ႈၽွၼ်းၵၢမ်ႇႁဝ်း ဝူတ်ႈၵၢမ်ႇႁဝ်း ဢၼ်ယၢမ်ႈႁဵတ်းမႃးသၢင်ႈမႃးၼႆႉ မၼ်းပိူင်ႈၵၼ်လႄႈ လိုၼ်းသုတ်း ယွၼ်းပၼ်ႁႅင်းၵူၼ်းတင်းသီႇဝၼ်းၵိူတ်ႇၼႆႉၶႃႈ။ ယွၼ်းႁႂ်ႈၵူႈၵေႃႉမီးသတိ ၸွမ်းလူၺ်ႈၵၢၼ်ၸႂ်ႉၸၢတ်ႈပၢၼ်။ ထိုင်ဢမ်ႇလႆႈၵိူတ်ႇၼႂ်းသီႇဝၼ်းၼႆႉၼႆၵေႃႈ ႁဝ်းၽိုၵ်းဢဝ်လႆႈၶႃႈ လွင်ႈၵၢၼ်လီၼႆႉ ၽိုၵ်းႁဵတ်းၵၢၼ်လီ လၢတ်ႈလီ ဝူၼ်ႉလီ ႁဵတ်းလီ လွင်ႈလီၵေႃႈ တိုၼ်းယူႇႁိမ်းၶၢင်ႈႁဝ်းၵူၺ်းၶႃႈဢေႃႈၶႃႈ။ ယိၼ်းၸူမ်းၽူႈထွမ်ႇၵူႈၵေႃႉၶႃႈ။ လိုၼ်းသုတ်း ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶျွင်ႈႁဝ်းၽွင်ႈၶႃႈဢေႃႈၶႃႈ။ မႂ်ႇသုင်ၶႃႈ။